ၼေႃႈ တဵမ်ၵႂႃႇၵူႈတီႈၵူႈတၢင်း။ ယႃႇလိုမ်းၵႂႃႇပၼ်ႁႅင်းၵူၼ်းတႆးတၢင်းၵိၼ်ၶႃႈၼေႃႈ။ ပေႃႈၵႃႉမႄႈၵႃႉႁဝ်းၶႃႈ ဢၼ်မႃးၶၢႆဝႆႉၼႂ်းပွႆးႁဝ်းၼႆႉၶႃႈၼေႃႈ။ တၢင်းၵိၼ်တႆးႁဝ်းၶႃႈ မီးလၢႆမဵဝ်း၊ ၶူဝ်းတႆးႁဝ်းၶႃႈၵေႃႈ မီးဢၼ်ႁၢင်ႈလီလီတင်းၼမ်ၶႃႈ။ ဢွၼ်ၵၼ်ၵႂႃႇပၼ်ဢဵၼ်ပၼ်ႁႅင်းလႆႈၶႃႈၼေႃႈ။ ၸဝ်ႈၶႃႈ တၢင်းၵိၼ်ၵေႃႈ မီးၵူႈၸိူဝ်ႉၵူႈယၢင်ႇၼႆႉၶႃႈၼေႃႈ။ တၢင်းၵိၼ် ၽိင်ႈငႄႈၽိင်ႈထုင်းၼႆႉၶႃႈၼေႃႈ။ တၢင်းၵႃႈႁဝ်း ဝဵင်းတႃႈပၼ်ႇပွင်ၼႆႉၵေႃႈ ႁၢင်ႈလီတႄႉတႄႉၶႃႈၼေႃႈ။